မႂ်ႇသုင်ၶႃႈ ပီႈၼွင်ႉၶဝ်။ ၶလိပ်ႉဝီႇတီႇဢူဝ်ႇ ၶလိပ်ႉၼႆႉ တေပဵၼ် ၶလိပ်ႉႁႆႈၵီႇတႃႇၼႃႇ၊ ႁႆႈၵီႇတႃႇ ႁႆႈတိင်ႇ တွၼ်ႈထီႉႁႃႈၶႃႈၼႃႇ။ ၶလိပ်ႉထီႉၼိုင်ႈ ထီႉသွင် တႄႉၵေႃႈ ႁဝ်းလူင်းဝႆႉၼႂ်းၶျွင်ႈယူႇထုပ်ႉ ႁေႃၼမ်ႉသၢႆ သတူႇတီႇဢူဝ်ႇ ၶႃႈၼႃႇ။ သင်ပီႈၼွင်ႉၶဝ် ၶိုၼ်းတူၺ်းၺႃး ပေႃးဢမ်ႇလႆႈတူၺ်းၶိုၼ်းၼႆၵေႃႈ ၶိုၼ်းၵႂႃႇတူၺ်း ႁေႃၼမ်ႉသၢႆ သတူႇတီႇဢူဝ်ႇ ၶႃႈၼႃႇ။ ႁေႃၼမ်ႉသၢႆ သတူႇတီႇဢူဝ်ႇ ၸၢႆးသႅင် ႁေႃၼမ်ႉသၢႆ ဝဵင်းတႃႈၶီႈလဵၵ်းၶႃႈ။ မိူဝ်ႈၼႆႉ ႁဝ်းမႃးပဵၼ်ၶလိပ်ႉထီႉႁႃႈယဝ်ႉၼႃႇ။ ႁဝ်းႁဵတ်းမွၵ်ႈႁႃႈႁူၵ်းၶလိပ်ႉၵေႃႈ ႁဝ်းႁူႉပၼ်ၽၢႆႇမၼ်းၵေႃႈ ႁဝ်းၶႂ်ႈၼႄသၵႄးၵၼ်ၼႃႇ။ ႁဝ်းမီးႁၢင်ႈဝႃႈၸိူင်ႉၼႆၼႃႇ၊ ႁဝ်းမႃးႁႆႈမိဝ်းသိၵ်ႉၸွမ်းၼႃႇ။ ႁႆႈမိဝ်းသိၵ်ႉၼႆႉ တေပဵၼ်မိဝ်းသိၵ်ႉၶွင် ဢၼ်ၼႆႉတေပဵၼ် တႆးမုၼ်းႁႅတ်ႉၼႃႇ၊ တႆးမုၼ်းႁႅတ်ႉ ၶွင်တႃႇဝိၼ်းၶျိူဝ်ႇၼႃႇ။ တႃႇဝိၼ်းၶျိူဝ်ႇၼႆႉ လၢႆးမၼ်းပဵၼ်ၸိူင်ႉႁိုဝ်ၼႆၼႃႇ ၶႃႈမႃးၼႄ လၢႆးႁႆႈၼႃႇ တိုၵ်ႉပဵၼ် ၼိုင်ႈပိတ်ႉၼႆႉ တိုၵ်ႉမီးသွင်တူဝ်ၶႃႈၼႃႇ။ သွင်တူဝ်ၼႆႉၵေႃႈ သၢႆ ၼိုင်ႈ သွင် သၢမ် ၼႃႇ။ ပိတ်ႉထီႉၼိုင်ႈၼႃႇ၊ ပိတ်ႉထီႉၼိုင်ႈ တီႈထႅဝ်ထီႉၼိုင်ႈၼႆႉ သၢႆ 4 5 6 ႁႆႈလူင်းသွင်ၵမ်း၊ သၢႆ 1 2 3 ပိတ်ႉထီႉသွင် ႁႆႈလူင်းသွင်ၵမ်း၊ ပိတ်ႉထီႉသၢမ် သၢႆ 4 5 6 ႁႆႈလူင်းသွင်ၵမ်း၊ ပိတ်ႉထီႉသီႇမႃး ႁႆႈလူင်းၵမ်းၵၼ်ၼႃႇ။ ႁဝ်းမႃးတူၺ်းၶိုၼ်းဝႃႈ သၢႆမၼ်းပဵၼ်ၸိူင်ႉၼႆ ႁဝ်းမႃးတူၺ်းၼႃႇ၊ သၢႆမၼ်းပဵၼ်ၸိူင်ႉၼႆၼႃႇ။ မၼ်းၸိူင်ႉၼႆ ႁဝ်းမႃးတူၺ်းပိူၼ်ႈၶိုၼ်း ပီႈမႆႈၼႃႇၼႃႇ၊ ပီႈမႆႈၼႃႇ ႁဝ်းတူၺ်းၼေႃႈ၊ ပေႃးမႃးၼႆၵေႃႈ ႁႆႈတၢင်းၼိူဝ် သွင်ၵမ်းၼႆ။ သေႃးရီႇ သဵင် ပႃးထီႉၼိုင်ႈၼႃႇ၊ ပႃးထီႉသွင်ၼႆႉ ပဵၼ် ဢေႇ၊ ပႃးထီႉသၢမ် ပႃးထီႉသီႇ ၼၼ်ႉၵေႃႈ ႁႆႈသွင်ၵမ်းၶႃႈၼႃႇ၊ ႁႆႈသွင်ၵမ်းၼႆႉၼႃႇ၊ ၼႆႉႁဝ်းႁႆႈသွင်ၵမ်းၵေႃႈ ပေႃးမၼ်းမီး တီႈ ၾူဝ်း ၾူဝ်း ထၢမ်း မီးၶိတ်ႇသွင်ၶိတ်ႇဢေႇ ၵေႃႈမီးၸမ်ႈၼႃႈသွင်တူဝ်ၼၼ်ႉ မၼ်းပွင်ႇဝႃႈ ႁဝ်းႁႆႈသွင်ၵမ်းၶႃႈၼႃႇ၊ ႁဝ်းႁႆႈသွင်ၵမ်း ဢဝ်လူဝ်ႇၵူဝ်ႇဢဝ်ၼႃႇ၊ ႁဝ်းႁႆႈသွင်ၵမ်းၶႃႈၼႃႇ၊ ႁဝ်းႁႆႈသွင်ၵမ်း။ မၼ်းၼႆႉမႃးပိူင်ႈတီႈလႂ်ၼႆ ပိူင်ႈတီႈထႅဝ်သွင်ၶႃႈၼႃႇ၊ ထႅဝ်သွင် ထႅဝ်သွင်ၼႆႉ ဢီးမႆႈၼႃႇသွင်ပႃးၼႆႉၶႃႈၼႃႇ။ လၢႆးႁႆႈမၼ်းတေပဵၼ်ၸိူင်ႉၼႆ၊ မၼ်းတေႁႆႈဝၼ်းပိတ်ႉၼႆႉ မၼ်းတေႁႆႈသၢႆ 4 သၢႆ 5 သၢႆ 6 ၼႆႉ ၼိုင်ႈၵမ်း၊ ႁႆႈသၢႆ 1 သၢႆ 2 ႁႆႈလူင်းၼိုင်ႈၵမ်းၼႆႉ လၢႆးမၼ်းပဵၼ်ၸိူင်ႉၼႆၶႃႈၼႃႇ။ မႃးတူၺ်းၶႃႈၼႃႇ၊ ဢီးမႆႈၼႃႇ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼၼ်ႉၵေႃႈ မိူၼ်တၢင်းၼိူဝ်ၶႃႈၼႃႇ၊ တီႈ ဢႅပ်ႉသျၢပ်ႉၼႃႇ၊ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၸိူင်ႉၼႆတႄႉၵေႃႈ ႁႆႈၼိုင်ႈၵမ်းၼႃႇ၊ ၸိူင်ႉၼႆတႄႉၵေႃႈ မိူၼ်ဢၼ်ၵဝ်ႇၼႃႇ ႁဝ်းဝႃႈ ပိတ်ႉၵမ်းလိုၼ်းၼႆႉၼႃႇ၊ ႁဝ်းဝႃႈ ၼိုင်ႈ သွင် သၢမ် သီႇ ယဝ်ႉၵေႃႈ ပႃးသုတ်းထၢႆႉၼႆႉၶႃႈၼႃႇ၊ ပႃးသုတ်းထၢႆႉၼႆႉ ႁဝ်းႁႆႈၵမ်းၼိုင်ႈၼႆႉၶႃႈ ဢႅပ်ႉသျၢပ်ႉ။ ယဝ်ႉၵေႃႈ ၶႃႈၶႂ်ႈတၢင်ႇဝႃႈ တူဝ် ဢႅၵ်ႉသ် သၢမ်တူဝ်ၼၼ်ႉၵေႃႈလႆႈၶႃႈ၊ ဢမ်ႇၼၼ်ၵေႃႈ တႅမ်ႈႁႂ်ႈမၼ်းပဵၼ်တူဝ်သုၼ်ၵေႃႈလႆႈၼႃႇ။ ႁဝ်းဝႃႈ ဢမ်ႇမီးသင်ၼႆၵေႃႈ ၶႂ်ႈၸႂ်ႉၸိုဝ်ႈၵေႃႈလႆႈၶႃႈၼႃႇ။ ႁဝ်းမႃးႁႆႈၸွမ်းမိဝ်းသိၵ်ႉဝႆႉၼႃႇ၊ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းဢဝ်ႁၢင်ႈၼႆႉဢွၵ်ႇဢေႇ။ ဢူဝ်ႇၶေႇ ႁဝ်းသႂ်ႇလူဝ်ႇၵူဝ်ႇၶႃႈၼႃႇ။ ႁဝ်းမႃးသႂ်ႇၸွမ်းၶီးပွတ်ႉၶႃႈၼႃႇ၊ သဵင်ႁဝ်းႁႆႈလွႆးလွႆးၵႂႃႇ။ မၼ်းတေပဵၼ်ၸိူင်ႉႁိုဝ်ၼႆ ဢူဝ်ႇၶေႇ မႃးၶႃႈ။ ၼႃႇ ၶႃႈတွႆႇဝႆႉၽိတ်းၼႃႇ တီႈသွင်ပွၵ်ႈၼၼ်ႉ ပွၵ်ႈၵမ်းလိုၼ်းၼႆႉ ၶႃႈႁႂ်ႈၶီးပွတ်ႉ လႆႈၶိုၼ်းၵၼ်ၼႃႇ။ ၼၼ်ႉၵေႃႈ ႁဝ်းဢမ်ႇဝႃႈၵၼ်ၼႃႇ ၶႃႈၵေႃႈဝႃႈ မၼ်းပဵၼ် လၢႆးလႅတ်ႉသၼ်ႇၶႃႈၼႃႇ လႅတ်ႉသၼ်ႇ ယုင်ႈၶႃႈ ၼႃႇ ပီႈၼွင်ႉၶဝ် မၼ်းၼႆႉပဵၼ်လၢႆးတွႆႇ မိဝ်းသိၵ်ႉ ၼႃႇ ပုၵ်ႈၼိုင်ႈ။ ႁဝ်းမႃးၼႄၵၼ် ၼႆႉႁႂ်ႈမၼ်းပဵၼ် ပိူၼ်ႈဝႃႈ ၵၢၼ်ဝၢၼ်ႈၼေႃႈ ၵႂၢမ်းထႆးႁႅင်းၵေႃႈ ၼင်ႇႁိုဝ်ပေႃးလႆႈၵျၢင်ႉမိုဝ်းလႄႈ ပေႃးလႆႈမူၼ်ႈလီၸေႃႇၸွမ်းၼၼ်ႉၼႃႇ မၼ်းၸိူင်ႉၼႆ။ ဢဝ် ပေႃးၸိူင်ႉၼႆ ၼိုင်ႈပွၵ်ႈၵေႃႈၼႃႇ ယဝ်ႉၵေႃႈ ဢီးမႆႈၼႃႇ ၼႂ်းတူဝ်ၼႆႉ ပဵၼ်ၸိူင်ႉၼႆ ၼိုင်ႈ သွင် သၢမ် သီႇ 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 ၼိုင်ႈ တွႆႇၸွမ်း ပေႃးပဵၼ်ႁူၺ်ႇၵွၼ်ႇၼႃႇ ၼႂ်းတႆးႁဝ်းဢမ်ႇၼႄႁူၺ်ႇၵၼ်တိူဝ်ႉၼႃႇ။ ၼႆႉပဵၼ်လၢႆးတွႆႇၶီးပွတ်ႉ သဵင်မၼ်းပဵၼ်ၸိူင်ႉၼႆ ႁဝ်းၶိုၼ်းမႃး ၼႂ်းလၢႆးႁူၺ်ႇမၼ်းၵေႃႈ ဢဝ်ထႅင်ႈဢိတ်း ႁဝ်းၶႂ်ႈတႅမ်ႈၼူတ်ႉဢွၵ်ႇမႃးၼႃႇ မၼ်းပဵၼ်တႆးမုၼ်းႁႅတ်ႉၼႃႇ တႆးမုၼ်းႁႅတ်ႉ။ ထႅင်ႈဢိတ်း ႁဝ်းတႅမ်ႈႁူၺ်ႇၼႃႇ ၼႃႇ ဝႃႈ rate 20 တႄႉမၼ်းလူဝ်ႇႁႂ်ႈဝႆးဝႆးၼႃႇ ၵႂၢမ်းပုင်ႇၼႆႉ မၼ်းထိုင်လီတွႆႇၼႃႇ။ မၼ်းၼႆႉ ႁဝ်းဝႃႈ ႁဝ်းဢဝ်မႃးၵႅင်ႉၼႃႇ ဢဝ်မႃးၵႅင်ႉၵေႃႈ ၼင်ႇႁိုဝ်ပေႃး တေႁႂ်ႈပျေႃႇၼႃႇ မၼ်းလူဝ်ႇႁႂ်ႈမွၵ်ႈၼႆၶႃႈၼႃႇ။ ဢိၼ်ႇထရူဝ်ႇၵေႃႈ လူဝ်ႇပဵၼ်ၸိူင်ႉၼႆ။ ၸိူင်ႉၼႆၼႃႇ ႁဝ်းဝႃႈ ထႅင်ႈဢိတ်း ပေႃးႁဝ်းတႅမ်ႈၼူတ်ႉမႃးၼႆၵေႃႈ ၼႆၶႂ်ႈႁႂ်ႈ ဢၼ်ၼႃႇ ၸုမ်းပၢႆးမွၼ်းႁဝ်း ၼင်ႇႁိုဝ်ပေႃးလီႁႆႈငၢႆႈႁႆႈလူမ်ၼႃႇ ႁဝ်းဝႃႈ ပေႃးႁႆႈၵႂႃႇတိၵ်းတိၵ်း ၵေႃႈဢမ်ႇႁူႉတီႈပွင်ႇၼႆ မၼ်းဢမ်ႇၸႂ်ႈဝႃႈ မၼ်းလီမီးသွင်ဢၼ်ၼႃႇၼႃႇ ပေႃးမၼ်းၸိုဝ်ႈၵူဝ်ႇၵူဝ်ႇဢွၵ်ႇမႃးမိူၼ် လၢႆးတႅမ်ႈမၼ်းၸိူင်ႉၼႆၵူၺ်းၼႃႇ ႁဝ်းဝႃႈ မၢင်ၵေႃႉၼႆႉ ထၢမ်မႃးၼေႃႈ ၼႂ်းၾဵတ်ႉပုၵ်ႉၵေႃႈ မီးလၢႆၸဝ်ႈလၢႆပႃးဝႃႈ လၢႆးႁႆႈၵူဝ်ႇၵူဝ်ႇပဵၼ်ၸိူင်ႉၼႆ မၼ်းဢွၵ်ႇမႃးၸွမ်းၸိူင်ႉၼႆၼႃႇ ပေႃးၵူဝ်ႇၵူဝ်ႇၼႆၵေႃႈ မၼ်း ႁဝ်းတူၺ်း ႁဝ်းတႅမ်ႈႁႆႈၼႆၼႃႇ မၼ်းၸိူင်ႉႁဝ်းယိပ်းၵီးၸီႇၼိုင်ႈ ပေႃးႁဝ်းမေႃတူၺ်းၸိူင်ႉၼႆၵေႃႈ ၸိူင်ႉၼႆၼႆႉ မၼ်းပဵၼ်ထရိတ်ႉၼႃႇ ပွတ်ႉသၼူဝ်းပႃး ၸိူင်ႉၼႆ ၶဝ်ထုၺ်ႇၸိူင်ႉၼႆ ဢွၵ်ႇမႃးမူတ်းၼႃႇ မၼ်းလႆႈပဵၼ် ပေႃးၸိူင်ႉၼႆၼႆႉ ႁဝ်းဝႃႈ တိုၵ်ႉပဵၼ်ၼူတ်ႉသွင်တူဝ်ၼႃႇ ပေႃးသီႇတူဝ်မႃးၵေႃႈ ႁဝ်းလီလႆႈႁႆႈ မၼ်းဝႃႈ မၼ်းၵေႃႈလၢၵ်ႇလၢႆမႃးၼႃႇ မၼ်းၸိူဝ်းထႅင်ႈဢိတ်းၵေႃႈ ပေႃးလီပဵၼ်ၶလိပ်ႉၼႃႈ ထႅင်ႈၶလိပ်ႉၵေႃႈ ႁဝ်းၵေႃႈသွၼ်သၵေးၵၼ်ၼေႃႈၼႃႇ ဝႃႈၸိူင်ႉၼႆၼႆႉ ထႅင်ႈဢိတ်းၼႆႉ လီပဵၼ်ၼူတ်ႉသီႇ ၼူတ်ႉသီႇၼႆႉ လီပဵၼ်ၸိူင်ႉၼႆ one E and A ၼၼ်ႉၼႃႇ ၼိုင်ႈ one မိူၼ်တင်းဝႃႈ one and two and ၼႆႉ မိူၼ်ၼင်ႇ one E and A, one E, one E and A, one E and A ၼၼ်ႉၼႃႇ one E and A, one E and A, one E and A ပေႃးၸိူင်ႉၼႆၵေႃႈ one E and A, one E and A, one E and A, two E and A ပေႃးႁဝ်းႁႆႈလႆႈၸိူင်ႉၼႆၵေႃႈ ပေႃးသၼူဝ်းပႃး သလူဝ်းၵူဝ်ႇၵူဝ်ႇ ႁဝ်းမႃးၸိူင်ႉၵေႃႈ မၼ်းၵေႃႈလႆႈၼႃႇ။ ပေႃးႁဝ်းဢမ်ႇလႆႈၼူတ်ႉသီႇ ႁဝ်းဢမ်ႇၸၢင်ႈႁႆႈၸိူင်ႉၼႆတိူဝ်ႉၼႃႇ။ ၼႆႉတိုၵ်ႉပဵၼ်ၼူတ်ႉသွင် ၼူတ်ႉသွင်ၵေႃႈ ႁဝ်းဝႃႈ ၼိုင်ႈပိၵ်ႉၵေႃႈ မီးသွင်တူဝ်ၼၼ်ႉၼႃႇၼႃႇ။ သင်ပီႈၼွင်ႉၶဝ်ၶိုၼ်း ၶႂ်ႈတူၺ်းၶိုၼ်းတၢင်းလင်ၼႆၵေႃႈ ယႃႇလိုမ်းၶႃႈၼႃႇ တိတ်းတၢမ်းၶျွင်ႈၼၼ်ႉၵေႃႈ ၶႃႈတေႁဵတ်းၶလိပ်ႉလူင်းတိၵ်းတိၵ်းၼႃႇ။ ပွတ်းတွၼ်ႈၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ယူႇလီၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။